ၽွင်ႈတီႈဝတ်ႉဝၢၼ်ႈၸႅၼ် မိူဝ်ႈတၢင်းဝၼ်းမိူဝ်ႈၼႆႉ ၶႃႈႁဝ်း ၽူႈၵဵဝ်ႇပၢင် လႆႈသႂ်ႇပႃးပဵၼ်မၢႆလႄႈ ၶႃႈႁဝ်းတၢင်တူဝ်ဝႆႉၼႂ်းသီႇဢိူင်ႇ တၢင်ၵူၼ်း တၢင်ၼႂ်းသီႇဢိူင်ႇ လႆႈမႃးၸုပ်ႈပၼႃႇပႃႇတႃႇ ၼိူဝ်ဝိႁၢၼ်ၵၢင်ၵျွင်း ယၢမ်းၽွင်း မိူဝ်ႈတၢင်းဝၼ်းမိူဝ်ႈၼႆႉ ၶႃႈႁဝ်း သႃႇရဝႃႉ ၵုၵ်ႉၵွမ်ႈၼမ်တၢင်ႇယၢမ်းဝႆႉ သင်ႇၶႃႇၸဝ်ႈ ၽူႈၸဝ်ႈၽူႈတူၺ်းၵူႈပႃး ဢိၵ်ႇပႃး ၽူႈယႂ်ႇၵူၼ်းလူင် လႄႈ ပေႃႈမႄႈလုၵ်ႈႁဵၼ်း မေႃသွၼ် ႁဝ်းၶဝ် ၸဝ်ႈၽူႈႁဝ်းၶဝ် ၵူႈတူၼ်ၵူႈပႃးၼႆႉၶႃႈ။ မိူဝ်ႈတၢင်းဝၼ်းမိူဝ်ႈၼႆႉလႄႈ ၼင်ႇဢၼ်လႆႈမႃးပဵၼ်ပၢင်သွၼ်ၼႆႉ ဝၼ်းတၢင်းသုတ်းၵေႃႈ ၸဝ်ႈသြႃႇလူင်ႁဝ်းၶႃႈ ၵျွင်းဝၢၼ်ႈၸႅၼ် မွၵ်ႇလၢတ်ႈပၼ်ပၼ်ယႃႇၵႂႃႇတွၼ်ႈႁဵဝ် ဝႆႉၼႃႇ တွၼ်ႈတႃႇတီႈဢိူင်ႇႁဝ်းၶႃႈ သီႇဢိူင်ႇ မိူဝ်ႈတၢင်းဝၼ်းမိူဝ်ႈၼႆႉ လႆႈမႃးႁူမ်ႈပွင်ၵၼ်ၼႆလႄႈ ပိုတ်ႇပၢင်သွၼ်တွၼ်ႈ သူ လုၵ်ႈဢွၼ်ႇႁဝ်းၶဝ် လုၵ်ႈႁဵၼ်းႁဝ်းၶဝ် မိူဝ်ႈတၢင်းဝၼ်းမိူဝ်ႈၼႆႉ ၶႃႈႁဝ်းယူႇတီႈၼႆႈလႄႈ ပဵၼ်ဢၼ်မီးလူၺ်ႈယိၼ်းၸူမ်း ၸဝ်ႈဢိူင်ႇၼမ်ႉတူဝ်းၶဝ် ၸဝ်ႈဢိူင်ႇၼႃးမၢၼ်း ၸဝ်ႈဢိူင်ႇႁႃႇလီႇၶဝ် ၵူႈၵေႃႉၵူႈၵူၼ်း ၵူႈဢိူင်ႇၵူႈယွင်ႈၶႃႈ။ ယၢမ်းၽွင်းတေႃႈလဵဝ်ၼႆႉ ၶဝ်ဝႃႈ ဢၼ်ပေႃႈမႄႈလုၵ်ႈႁဵၼ်းႁဝ်းၶဝ် ၶိုၼ်ႈမႃးပၼ်ပၼ်ႁႅင်းၼႆႉၵေႃႈ ၶဝ်ယူႇတီႈၼႆႈလႄႈ ယိၼ်းၸူမ်းသိူဝ်းတႄႉတႄႉ တွၼ်ႈတႃႇ ပီၼႃႈၽႃႉမႂ်ႇမႃး ၼင်ႇႁိုဝ်တေ တိူဝ်းလိူဝ်ၼႆႉမႃးၼႆ ၶဝ်ယူႇတီႈၼႆႈ ၶႂ်ႈပၼ်ပၼ်ႁႅင်း မိူၼ်ၼင်ႇဢၼ်ယူႇသဝ်းၵိၼ်သၢင်ႈ ၼႂ်းၶၢဝ်းတၢင်းႁဝ်းၶႃႈ သီႇဢိူင်ႇ ၼႂ်းၼႃႈတီႈႁူၵ်းၼႆႉ ၵူႈၸၢဝ်းၶိူဝ်းၶႃႈၼေႃႈ ပေႃးထိုင်မႃး တီႈလၢႆးတႆးၶဝ်မႆႈၼႆႉ ဢၼ်ယူႇၼႂ်းထုင်ႉႁဝ်းၶႃႈၼႆႉ ဢမ်ႇဝႃႈၵူၼ်းၶိူဝ်းလႂ်ဝႃႈၶႃႈ ပႃႈဢူင်းဝႃႈ ပေႃႈလွင်ႈဝႃႈ ၶႄႇဝႃႈ ပီႈၼွင်ႉသၢင်ႇၶယဝ်ႉၼေႃႈ ဢၼ်ႁဝ်းၶႃႈမႃးယူႇႁူမ်ႈႁွမ်းၸွမ်းၵၼ်ၼႆႉ သင်ဝႃႈၶႂ်ႈမီးၸႂ်မေႃလိၵ်ႈလၢႆးပၢႆးပေႇ လိၵ်ႈတႆးယူႇၵူၼ်းၼႆလႄႈ ၶႂ်ႈလႆႈၶိုၼ်ႈႁဵၼ်းသွၼ်ဢဝ် တီႈမေႃသွၼ်လိၵ်ႈလၢႆးၶဝ်မႆႈဝႆႉသေၵမ်းၼႆ ဢၼ်ၼႆႉ ပိုၼ်ပၢၵ်ႇ ပၼ်တိုဝ်ႉတၢင်း တိုၵ်းသူၼ်းဝႆႉ တီႈၼႆႈၼေႃႈ။ လိူဝ်ၼၼ်ႉ ၼင်ႇႁိုဝ်တေတိုဝ်းလိူဝ်ၼႆႉမႃး ပီၼႃႈၽႃႉမႂ်ႇမႃးၼႆႉ ၶႅၼ်းတေႃႈ လိၵ်ႈလၢႆးပၢႆးပေႇႁဝ်းၶႃႈ ႁဝ်းၶႃႈပဵၼ် ၸၢဝ်းၶိူဝ်းမၼ်းၼႆႉ ၼမ်လႄႈၵေႇၼႆႉ တိုၵ်ႉလူဝ်ႇလႆႈမေႃဝႆႉၵူႈၵေႃႉ ဢၼ်သိုပ်ႇၼၢမ်းတၢမ် ယႂ်ႇမၢၵ်ႈၵႃႈသုင်မႃးၼႆႉ ၶႂ်ႈဝႃႈသင်ၵႂၢမ်းဝႆႉၸိူင်ႉႁိုဝ် ပေႃးဝႃႈယူႇၼႂ်းတွၼ်ႈ ၼႃႈတီႈႁူၵ်းသီႇဢိူင်ႇၼႆႉ ပီၼႃႈၽႃႉမႂ်ႇမႃး ၼင်ႇႁိုဝ်တေမီးႁႅင်းၼႆႉ ၼင်ႇႁိုဝ်တေတိုဝ်းတွၼ်း လိူဝ်မႃးသေၼႆႉ ၼင်ႇႁိုဝ်တေ လိၵ်ႈလၢႆးပၢႆးပေႇ ႁဝ်းၶႃႈတေတိုဝ်းတွၼ်းမႃးသေၼႆႉ ၼႆၶႃႈၼေႃႈ။ ႁႂ်ႈလႆႈၶဝ်ႈသွၼ် ၵူႈႁိူၼ်း ၵူႈႁိူၼ်းၶႃႈ။ ဢၼ်ၼႆႉ လိၵ်ႈလၢႆးတႆးၶဝ်မႆႈၼႆႉ မၼ်းၵေႃႈဝႃႈ သွၼ်ပၼ်လုၵ်ႈဢွၼ်ႇ 5 6 ၶူပ်ႇ 9 ၶူပ်ႇ 10 ၶူပ်ႇဝႆႉဝႃႈ ဢမ်ႇၸႂ်ႈၶႃႈ။ ၸၢင်ႈပႆႇမေႃလိၵ်ႈတႆးၼၼ်ႉ ဢသၢၵ်ႈယဝ်ႉၵေႃႈ 20 30 ၼႆ ၶၢဝ်းယၢမ်း 1 လိူၼ် 2 လိူၼ်ၼႆႉ သွၼ်လႆႈၶႃႈ။ တႃႇႁဝ်းၶႃႈပူၼ်ႉမႃးပၢၼ်တူဝ်ၼႃႈၼႆႉ တႃႇတေသွၼ်လိၵ်ႈသွၼ်ထမ်းၼႆႉၵေႃႈ ပေႃးမီးပိင်ႇၺႃႇ ၵၢပ်ႈသေႃးမၼ်းဝႆႉဢီႈဢွၼ်ႇၵေႃႈ မၼ်းၵေႃႈယၢပ်ႇဝႆႉ။ မိူဝ်ႈလဵဝ်ပီၼႆႉ ဢၼ်လႆႈပိုတ်ႇပၢင် ပူၼ်ႉမႃးတေႃႇႁွတ်ႈ ႁပ်ႉသူးမိူဝ်ႈၼႆႉလႄႈ ၸႃႉၼႆ ၸဝ်ႈၶူးၶဝ် မေႃသွၼ်ၸၢႆးႁဝ်းၶဝ်ၼႆႉ ဢဝ်ႁူဝ်မူႇတႄႉတႄႉ ၼိုင်ႈပီၼိုင်ႈပွၵ်ႈၼႆႉ မၼ်းၵေႃႈဢမ်ႇၸွမ်းတေႃႇၶႃႈ။ ဝႃႈတႄႉမၼ်းတႄႉ တီႈတႆးႁဝ်း ၼႂ်းၶၢဝ်းတၢင်း 1 လိူၼ် 2 လိူၼ်ၼႆႉ 2 လိူၼ်ၼၼ်ႉ ဢမ်ႇၶႂ်ႈမီးလီၶႃႈ။ လူဝ်ႇလႆႈႁႂ်ႈပေႃးလႆႈမေႃဝႆႉ ၵူႈၵေႃႉၵူႈၵူၼ်း။ လိၵ်ႈႁဝ်းၶႃႈၼႆႉ ႁဝ်းဝႃႈလိၵ်ႈတၢင်ႇမဵဝ်းၼၼ်ႉၵေႃႈ ၶၢဝ်းယၢမ်းမၼ်း ဢၼ်သွၼ်မၼ်းၼမ်ၼႃႇၶႃႈ။ ၼၼ်ႉၵေႃႈ လူဝ်ႇလႆႈၶတ်းၸႂ်။ ပေႃးလိုၼ်းလၢႆဝၼ်းၼႆႉမႃး မိူဝ်ႈလဵင်ႉသင်ႇၶၸဝ်ႈၶဝ်ၵေႃႈ လိၵ်ႈတႆးၼႆႉၵေႃႈ မၼ်းလႆႈပိၼ်ႇပၢႆႇလႅၵ်ႈလၢႆႈၵႂႃႇတိၵ်းတိၵ်းၼႆ မၼ်းလႆႈလႅၵ်ႈလၢႆႈၸွမ်းၽဵၼ်ႈမၼ်းၼႆ ဢၼ်မေႃယဝ်ႉၼၼ်ႉ ႁိုဝ်တေႁဵတ်းလႃႇ မေႃၵႂႃႇၸွမ်း ၵၢပ်ႈပၢၼ်မၼ်းၼၼ်ႉၼႆ ႁႂ်ႈဢွၼ်ၵၼ်သႂ်ႇ ၸႂ်သႂ်ႇၶေႃးဢေႇ ဢွၼ်ၵၼ်ၶိုၼ်ႈႁဵၼ်း ယႂ်ႇၼမ်ၼမ်သေၵမ်းၼႆ။ ၵမ်းလိုၼ်းသုတ်းတႄႉ ပီၼႃႈမႃး ၶႃႈႁဝ်းၶႂ်ႈယူႇလီလႆႈဢေႇ သၢင်ႈတၢင်းဝႆႉ မိူၼ်ၸိူင်ႉဝႃႈ ၼႂ်းႁဝ်းၶႃႈ သီႇဢုပ်ႉၸူးၼႆႉ သီႇဢိူင်ႇသီႇယွင်ႈၼႆႉ သမ်ႉဝႃႈ လုၵ်ႈႁဵၼ်းႁဝ်းၶဝ် ဢမ်ႇလႆႈပႃးမႃး ၼႂ်းပၢင်ႁပ်ႉသူးတွၼ်ႈသူးၼႆႉၼႆၵေႃႈ ၶႂ်ႈႁႂ်ႈယူႇတီႈၼႆႈ ၽိတ်ႈမွၵ်ႇဝႆႉၶႃႈ။ တႃႇပီတေၼႃႈၼၼ်ႉ ႁႂ်ႈလႆႈမႃးၵၼ် တီႈၵႄႇမၼ်းႁိူၼ်းၵေႃႉၵေႃႉၼႆႉ ႁႂ်ႈလႆႈဢွၼ်ၵၼ်မႃး ပၼ်ဢဵၼ်ပၼ်ႁႅင်း ဢၼ်ၼေႃႇတႅၼ်းၶိူဝ်းၶဝ်လႄႈ လႆႈမႃးၶိုၼ်ႈႁပ်ႉသူးဢဝ် ၸဵမ်မိူဝ်ႈတၼ်းဝၼ်းမိူဝ်ႈၼႆႉသေၵမ်းၼႆ ၵူႈဝၢၼ်ႈၵူႈဢိူင်ႇၵူႈယွင်ႈၼႆ ယၢမ်းၽွင်းတေႃႈလဵဝ်ၼႆႉ ၶႃႈႁဝ်းယူႇတီႈၼႆႈလႄႈ တႅၵ်ႈတူဝ်တူဝ်သေဝႆႉ ပီၼႃႈၽႃႉမႂ်ႇမႃး ႁႂ်ႈတိူဝ်းလိူဝ်သေၼႆႉ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ တႃႇဝၼ်းတႃႇမိူဝ်းၼႃႈ ယူႇလူၺ်ႈသိၼ် ၵိၼ်လူၺ်ႈထမ်း ယူႇလူၺ်ႈတူဝ်ၸႂ်သွင်ပႃး ၵတ်းၵတ်းယဵၼ်ယဵၼ် သိူဝ်းသိူဝ်းသႃႇသႃႇ ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။